မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2022 လၵ်းၼီႈပီတႆး 2116 ၼီႈ လိူၼ် 12 မႂ်ႇ 5 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ တွၼ်ႈၼႃႈဝူင်ႈၼႆႉ ၸၢႆးမိူင်းပဵၼ် ၽူႈႁပ်ႉပုၼ်ႈၽွၼ်းသေ ၸၢႆးယီႈၽူင်း တင်းၶႃႈ ၼၢင်းယေးႁွမ် တေႁူမ်ႈၵၼ်လဝ်ႈလၢတ်ႈၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၸႄႈမိူင်းၶၢင် တၢင်းဝဵင်းၽႃၵၢၼ်ႉ တီႈဝၢၼ်ႈဢၼ်ၼမ်ႉပႃႇ ပိုၼ်ႉတီႈတပ်ႉၸုမ်း 9 တပ်ႉသိုၵ်းလွတ်ႈလႅဝ်းၶၢင် KIA ၵုမ်းၵမ်ၼၼ်ႉ ပူၼ်ႉမႃးမိူဝ်ႈဝၼ်းဢႃးတိတ်ႉၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်သၢမ်လမ်းသေ ပွႆႇမၢၵ်ႇသႂ်ႇ ပၢင်ပွႆးႁပ်ႉတွၼ်ႈဝၼ်းၵေႃႇတင်ႈၸုမ်း KIO ၶွပ်ႈတဵမ် 62 ပီ ႁဵတ်းႁႂ်ႈၵူၼ်းမိူင်းၵူၼ်းသိုၵ်းၶၢင် ၽူႈႁဵတ်းပၢႆးမၢၵ်ႈမီး လူႉတၢႆ 62 ၵေႃႉၼႆ ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇသိုၵ်းၶၢင် လၢတ်ႈတီႈ RFA ၼင်ႇၼႆ။ ၵဵဝ်ႇၵပ်းလွင်ႈပၢင်တိုၵ်းၼႆႉသေ ၼႂ်းဝၼ်းၵေႃႇတင်ႈ KIO ဝၼ်းထီႉ 25 ပူၼ်ႉမႃးၼႆႉ KIO ဢွၵ်ႇလိၵ်ႈပိုၼ်ၽၢဝ်ႇၸဵတ်းၶေႃႈ ၼႂ်းၼၼ်ႉပႃးလွင်ႈတေသႂ်ႇႁႅင်းလုၵ်ႉမၢင် ႁႂ်ႈၸုမ်းသိုၵ်းမၢၼ်ႈပေႃးၵူၼ်ႇပင်း ၸုမ်းလႂ်ၵေႃႈယဝ်ႉ ပေႃးယူႇမိူၼ်ဢမ်ႇၵဵဝ်ႇၸိုင် ၸၢင်ႈႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈမႃးလိူဝ်ၼႆႉ ဝႃႈၼႆ။ သိုၵ်းၶၢင် KIA လႄႈ ၸုမ်းသိုၵ်းမၢၼ်ႈ ပိုတ်းယိုဝ်းၵၼ် ႁဵတ်းႁႂ်ႈၵူၼ်းမိူင်းမွၵ်ႇ ၸႄႈမိူင်းၶၢင် လႆႈပၢႆႈယၢၼ်ႁိူၼ်းယေးတီႈယူႇ။ ၸုမ်းၵူၼ်းၼုမ်ႇတႆးတႃႈၵုင်ႈ တႆးယွတ်ႈယၢင်ႇၵုင်ႇ ၶွၼ်ႈႁႅင်းၵၼ်သေ တၢၼ်းငိုၼ်း 750,000 ပျႃး တိုၵ်းသူၼ်းၸုမ်းတႆးၼွၵ်ႈမိူင်းၼႂ်းမိူင်း ႁႂ်ႈသၢၼ်မိုဝ်းၵၼ် ၸွႆႈထႅမ်ပီႈၼွင်ႉတႆး ၵူၼ်းမိူင်းမွၵ်ႇ ၸိူဝ်းၺႃးၸၢၵ်ႈသိုၵ်းသိူဝ်သေ လႆႈပၢႆႈယၢၼ်ႁိူၼ်းယေးတီႈယူႇ။ ဝၼ်းထီႉ 26 ပူၼ်ႉမႃးၼႆႉ ၵူၼ်းမိူင်းမွၵ်ႇ ႁူဝ်ၵူၼ်းမွၵ်ႈ 600 ပၢႆ ပၢႆႈမႃးမီးတီႈဝိႁၢၼ်လေႃးၵမရသဵင်ႇ ဝဵင်းမိူင်းမွၵ်ႇ။ ယၢမ်းလဵဝ် ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ် ၽႃႈႁူမ်ႇၶူဝ်းၼွၼ်း ယႃႈယႃ ၸိူဝ်းၼႆႉလႄႈ ၸုမ်းၵူၼ်းၼုမ်ႇတႆးတႃႈၵုင်ႈ ၸင်ႇလႆႈတိုၵ်းသူၼ်းပီႈၼွင်ႉမူႇၸုမ်းတႆးၵူႈတီႈတီႈ ႁႂ်ႈသၢၼ်မိုဝ်းၵၼ်သေ ၸွႆႈထႅမ် ဝႃႈၼႆ။ မိူင်းသီႇၸိူဝ်း မိူင်းလိူဝ်ၸိူဝ်း ထႅမ်ယဵမ်ႈထႅမ်တူၺ်း မၼ်းၼုင်ႈၸႃႇမႃးၵႂၢင်ႈ လႆႈတုၵ်ႉၶတုၵ်ႉၶမ်ႇ ဢွၵ်ႇၼမ်ႉႁူၼမ်ႉတႃ ၶႃႈလႆႈႁႆႈ ၶိုၼ်ႈတၢၼ်ႇၶၢမ်ႇလႆႈၵေႃႈ ထႅမ်ၸွႆႈထႅမ်မႃးဢိတ်းၼိုင်ႈၶႃႈ။ ၵူၼ်းဝၢၼ်ႈၵူၼ်းသူၼ် ၸၢဝ်းတႆး ထုင်ႉၼွင်တဝ်း မိူင်းမၢဝ်းႁိုဝ် ႁူၺ်ႈလီ သူၺ်ႇလီ ဢမ်ႇႁပ်ႉဢၼ်ၾၢႆႇပၢႆးယူႇလီၶႄႇ မႃးၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ 19 သေ ဢွၵ်ႇၼႄၵၢင်ၸႂ်သၢၼ်ၶတ်း။ ၵူၼ်းမိူင်းမၢဝ်းလၢတ်ႈဝႃႈ ယၢပ်ႇၽိုတ်ႇတႃႇဢွၵ်ႇႁိူၼ်း ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ဢမ်ႇၸၢင်ႈၵႂႃႇပၢတ်ႇၶဝ်ႈပေႃႉၶဝ်ႈ ယွၼ်ႉလူင်ပွင်ၸိုင်ႈၶႄႇႁႄႉႁၢမ်ႈဢမ်ႇပၼ်ၵႂႃႇမႃး။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 သေ ပေႃးဢွၵ်ႇႁိူၼ်းၵႂႃႇပၢတ်ႇၶဝ်ႈၸိုင် ၺႃးမႂ်ငိုၼ်း 1000 ယွၼ်ႇ တဵၵ်းၸႂ်ႉၶဝ်ႈၵႂႃႇရၼ်ႇတိၼ်း ၵၵ်းတူဝ် 7 ဝၼ်း။ ၸိူဝ်းၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၵိၼ်းၸႂ်လႄႈ ဝၼ်းထီႉ 26 ပူၼ်ႉမႃးၼႆႉ ၸဝ်ႈသူၼ်ၸဝ်ႈၼႃးၸၢဝ်းတႆး ၸင်ႇသၢၼ်မိုဝ်းၵၼ် ဢွၵ်ႇၼႄၵၢင်ၸႂ် တေႃႇႁွင်ႈၵၢၼ်ပၢႆးယူႇလီမိူင်းၶႄႇ ႁႂ်ႈလူင်ပွင်ၸိုင်ႈၶႄႇ ပွႆႇၽႃႈလွင်ႈၶဵင်ႈၶႅင်တၢင်းပဵၼ်ၶူဝ်ႇဝိတ်ႉ 19။ ၼႂ်းၸိုင်ႈတႆးလၢႆပိုၼ်ႉတီႈ ဢမ်ႇမီးၵူၼ်းပၢႆႈၽေးသိုၵ်းမႂ်ႇၼမ်မႃးထႅင်ႈၼႆသေတႃႉ ၼႂ်းပိုၼ်ႉတီႈတႄႉတႄႉ ယင်းပႆႇၼိမ်သဝ်း မၢၵ်ႇဢၼ်ႁၢင်ႈၵၢင်ဝႆႉၵေႃႈ တိုၵ်ႉမီးတင်းၼမ်။ ၵူၼ်းပၢႆႈၽေးသိုၵ်းၸဵမ်လႂ် ဢမ်ႇပႆႇၸၢင်ႈမိူဝ်းႁိူၼ်းၶိုၼ်း ၸိူဝ်းၼၼ်ႉ တိုၵ်ႉမီးယူႇၼပ်ႉႁူဝ်ႁဵင်ၵေႃႉ။ ၾၢႆႇၸုမ်းသိုၵ်းမၢၼ်ႈယိုတ်းဢႃႇၼႃႇၵေႃႈ တဵၵ်းၸႂ်ႉႁႂ်ႈၶဝ်ပွၵ်ႈဝၢၼ်ႈပွၵ်ႈသူၼ်ၶိုၼ်း။ ထုင်ႉၸဵင်ႇႁွင်ႇဝၼ်းတူၵ်း ဝဵင်းၵျွၵ်ႉမႄးၼႆႉ မီးမူႇဝၢၼ်ႈ 28 ဝၢၼ်ႈ။ မိူဝ်ႈပီၵၢႆ ၸုမ်းသိုၵ်းၼႂ်းမိူင်းတႆး ၼင်ႇၵၼ်လေႃႇတိုၵ်းပိုတ်းယိုဝ်းၵၼ် ႁိမ်ပိုၼ်ႉတီႈၵၼ်လႄႈ လႆႈပၢႆႈယၢၼ်ႁိူၼ်းယေးတီႈယူႇ။ ယွၼ်ႉပိုၼ်ႉတီႈပႆႇၼိမ်သဝ်းသေ ၵူၼ်းပၢႆႈၽေး 5000 ပၢႆ ပႆႇၸၢင်ႈပွၵ်ႈၶိုၼ်းဝၢၼ်ႈ တိုၵ်ႉၵိုတ်းၶမ်ဝႆႉယူႇ ၸွမ်းၵျွင်းမုၼ်ၸဝ်ႈ ႁိူၼ်းယေးပီႈၼွင်ႉ။ မၢင်ၸိူဝ်းၵႂႃႇၶၢတ်ႈႁွင်ႈၶၢတ်ႈႁိူၼ်းသေ ႁႃၵိၼ်လဵင်ႉတွင်ႉၵိၼ်ၸၢင်ႈၵေႃႈမီး။ ၸႄႈဝဵင်းၵျွၵ်ႉမႄး တင်းၵိင်ႇၸႄႈဝဵင်းမိူင်းငေႃႉ တီႈဝၢၼ်ႈမၢၼ်ႈႁႆးၼၼ်ႉ ၵူၼ်းပၢႆႈၽေးသိုၵ်းမီးယူႇ 50 ပၢႆ။ ယွၼ်ႉၵၢၼ်မိူင်းဢမ်ႇၼိမ် ပၢႆးမၢၵ်ႈမီးတူၵ်း ဢမ်ႇမီးၵူၼ်းၸွႆႈထႅမ်ယဝ်ႉလႄႈ ယၢမ်းလဵဝ် ယင်းဢမ်ႇမီးၶဝ်ႈတႃႇလႆႈၵိၼ်ၵုမ်ႇထူၼ်ႈ မၢင်တႃႇယင်းဢိုပ်းလူးၵွၼ်ႇ ဝႃႈၼႆ။ ဢိင်ၼိူဝ်ငဝ်းလၢႆးၼႆႉသေ မူႇဝၢၼ်ႈၸိူဝ်းမီးၵူၼ်းပၢႆႈၽေးသိုၵ်းမႃးပိုင်ႈယူႇသဝ်းၼၼ်ႉသမ်ႉ ယွၼ်းတၢင်းၸွႆႈထႅမ် တႃႇၼႃႈဝၢၼ်ႈတႃႇသူၼ်ၶိုၼ်းလႄႈ ႁဵတ်းႁႂ်ႈလွင်ႈယၢပ်ႇၽိုတ်ႇၵိၼ်းၸႂ် ယွၼ်ႉလႆႈပႃးလၢႆမႃႇ လႆႈႁၢပ်ႇလၢႆၵၢၼ်း။ ဢိင်ၼိူဝ်ငဝ်းလၢႆးၸိူဝ်းၼႆႉသေ ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈလဵဝ်တႄႉ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်လႃႇၼႆ ယူႇမႃးလႆႈပီပၢႆၵေႃႈ ၼႂ်းဝၢၼ်ႈၵေႃႈ ၵိၼ်တႃႇထၢမ်ၼၼ်ႉၼေႃႈ။ ပေႃးမိူၼ်တီႈဝႃႈ ႁႂ်ႈၶႃႈၶဝ် ၶၢမ်ႈၸွႆႈတႄႉ ၶႃႈၶဝ် ဢမ်ႇၶိုၼ်းသိုပ်ႇၵႂႃႇႁႃယွၼ်းၸၢင်ႈတၢင်ႇတီႈ။ မိူၼ်ၸိူင်ႉမိူဝ်ႈလဵဝ် ၶႃႈၶဝ်ၼႆႉ လွင်ႈယူႇလွင်ႈသဝ်းၵေႃႈ ဢမ်ႇတဵမ်ထူၼ်ႈ ယူႇႁိူၼ်းၵေႃႈ ၸိုဝ်ႈဝႃႈ မီးႁဵတ်းမႆႉလွၵ်ႇသင်ၼမ် ႁႂ်ႈဢဝ်မူၵ်းၵႃႇဢွၼ်ႇမုင်း ပေႃးသၼ်ႇတင်းၼႆႉ ပေႃးလူတၢင်းပဵၼ်ယဝ်ႉ။ မိူဝ်ႈလဵဝ် ၵူၼ်းလူင်ၼႂ်းဝၢၼ်ႈ သမ်ႉၶိုၼ်းဝႃႈ ႁႂ်ႈထၢမ် ၵိၼ်ၸွႆႈထၢမ်ၸွႆႈ ၼၼ်ႉၼႃႇ တိတ်းတူၺ်းၶိုၼ်း 6000 ၼႆႉ 6000 ဝႃႈ 6000 ၶႃႈၶဝ်ၼႆႉ တူဝ်ၼင်ႇ 6 ပျႃး တေဢမ်ႇမီးငိုၼ်းၼႃႈထွင်ႇ ၵၢၼ်မိူဝ်ႈလဵဝ်ၵေႃႈ ဢမ်ႇမီး မီးၵၢၼ်ၼႃးၵေႃႈ ပိူၼ်ႈသွမ်ႈၼႃးယဝ်ႉၵေႃႈယဝ်ႉ ၵၢၼ်ၶဝ်ႈဢွၵ်ႇႁူင်းၼႆႉ တေဢမ်ႇၵႂႃႇမီးၵၢၼ်ၶၢင်ႈ လွင်ႈတူလွင်ႈယၢင်ႈ ၵၢၼ်ၸႂ်။ ၵူၼ်းပၢႆႈၽေးသိုၵ်းၵမ်ႈၽွင်ႈ ပိတ်းၽၵ်းယိူဝ်ႈၼၢင်းၶဵဝ် ၼႂ်းပိုၼ်ႉတီႈသေ ႁႃၶၢႆ မၢင်ၸိူဝ်းၵႂႃႇႁႃၵိၼ်ၸၢင်ႈ ႁဵတ်းၵၢၼ်ၸွမ်းလၢႆးဝၼ်းၵေႃႈမီး။ ၸိူင်ႉၼၼ်ၼင်ႇၵဝ်ႇ ၵူၼ်းဝၢၼ်ႈၼမ်ႉမၢင်း ဢၼ်ပၢႆႈမႃးယူႇတီႈ 11 လၵ်း ႁိမ်းပွၵ်ႉ 7 ဝဵင်းၵျွၵ်ႉမႄးၼၼ်ႉၵေႃႈ ႁူပ်ႉတၢင်းယၢပ်ႇၽိုတ်ႇမိူၼ်ၵၼ် တႃႇပွၵ်ႈၶိုၼ်းဝၢၼ်ႈၵေႃႈ ၵိၼ်းၸႂ်မိူၼ်ၵၼ်ၼႆ လၢတ်ႈၼႄထႅင်ႈၼင်ႇၼႆ။ ၼင်ႇဢၼ်ယူႇတႄႉ ယူႇၶႃႈ ယူႇဝႃႈ 11 လၵ်းၶႃႈၼႃႇ ၶႃႈ 11 လၵ်းၶႃႈ ၵႆၵၼ်တင်း 2 လၵ်းၵူၺ်း။ တႄႉဝႃႈ မၼ်းၵမ်းၵႆႉမီးမၢၵ်ႇတႅၵ်ႇၼႆၶႃႈ။ မီးၶႃႈ ယူႇၶႃႈ ယင်းၵေႃႈဝႃႈ ၵမ်းၵမ်းမၢၵ်ႇတႅၵ်ႇၼႆႉ ၵွႆးၵႂႃႇယဵၼ်ယၢမ်းမႃးၼႆႉ။ ယၢမ်းလဵဝ် ၸုမ်းသိုၵ်းမၢၼ်ႈ တဵၵ်းႁႂ်ႈၸိူဝ်းၶဝ် ပွၵ်ႈယူႇၶိုၼ်းဝၢၼ်ႈၽႂ်ႁိူၼ်းမၼ်း။ ၵူၼ်းပၢႆႈၽေး တူၵ်းလၢတ်ႈဝႃႈ ၵွၼ်ႇပႆႇပွၵ်ႈၼၼ်ႉ ႁႂ်ႈၵႄႈလိတ်ႈပၼ်မၢၵ်ႇမႅင်း ႁၢင်ႈၵၢင်ၾင်လိၼ် ၶိုင်ပွင်ပၼ်တီႈယူႇတၼ်းသဝ်း ႁႂ်ႈလႆႈယူႇလွတ်ႈၽေးသိုၵ်းၽေးသိူဝ် ႁႃၵိၼ်လဵင်ႉတွင်ႉ ငၢႆႈလူမ်ၸႂ်တေလီ ဝႃႈၼႆ။ ၶၢဝ်ႇမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၸၢႆးယီႈၽူင်း တင်းၶႃႈ ၼၢင်းယႄႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်သိူဝ်းႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း မႂ်ႇသုင်ၶႃႈ။